မႂ်ႇသုင်ၶႃႈ ပီႈၼွင်ႉၶဝ်။ မိူဝ်ႈၼႆႉၵေႃႈ မီးလူတ်ႉလီႇဝူဝ်ႇ ၵၼ်းမႂ်ႇမႂ်ႇ ၵၼ်းၼိုင်ႈၵၼ်ၼႃႇ ၶဝ်တိုၵ်ႉဢွၵ်ႇမႃးမႂ်ႇၶႃႈ ပီႈၼွင်ႉၶဝ်ၼႃႇ။ ဢေႃႈ တိုၵ်ႉဢွၵ်ႇမႃးမႂ်ႇၵေႃႈ မိူဝ်ႈၼႆႉ ႁဝ်းတေမႃးလၢမ်းၵႃႇပႃႉၶႃႈၼႃႇ။ ႁဵတ်းၸိူင်ႉၶႃႈ ယၢမ်ႈထၢႆႇၼႄ ပီႈၼွင်ႉၶဝ် ၸိူင်ႉၼၼ်ၶႃႈၼေႃႈ။ လၢမ်းၵႃႇပႃႉ ပေႃးဝႃႈ မၼ်းပဵၼ်လူတ်ႉလီႇဝူဝ်ႇ ၾူဝ်းဝိၼ်းၶႃႈၼႆ ပီႈၼွင်ႉၶဝ်ၼႃႇ။ ပေႃးဝႃႈ ၶဝ်သိုဝ်ႉမႃးၵေႃႈ ပိူၼ်ႈတေလႆႈလၢမ်းၵွၼ်ႇၶႃႈၼေႃႈ။ ပိူၼ်ႈတေသႂ်ႇတၢင်းလင်ၵႃႇပႃႉႁႂ်ႈၼႃႇၶႃႈၼေႃႈ၊ ၸွမ်းသူင်းၸွမ်းသဝ်ၼႆႉ သႂ်ႇၵွၼ်ႇၶႃႈၼႃႇ။ ပေႃးဝႃႈဢမ်ႇသႂ်ႇ ပေႃးဝႃႈဢဝ်ၵႂႃႇတၢင်ႇၵမ်းလဵဝ် ပေႃးဝႃႈၼႆၸိုင် မၼ်းတေႁဵတ်းႁႂ်ႈမၼ်းတႅၵ်ႇ မၼ်းငေႃး မၼ်းၵူတ်ႉၼႃႇၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ယွၼ်ႉၼၼ်ၼေႃႈၶႃႈ ပေႃးဝႃႈတၢင်းၼႂ်းၶဝ်တၢင်ႇမၼ်းၼႃႇ မၼ်းၸင်ႇဝႃႈတၢင်ႇလဵၵ်ႉလဵၵ်ႉၶႃႈၼႄႇ၊ တၢင်ႇပဵၼ်သၢမ်သီႇတၢၼ်ႇ သၢမ်သီႇတၢၼ်ႇမၼ်းၶႃႈၼႃႇ ပီႈၼွင်ႉၶႃႈၼႃႇ။ တေၶႃႈလူး တၢင်းသဝ်ႁၢမ်းလဵၵ်ႉလဵၵ်ႉၵေႃႈ မၼ်းၵေႃႈတေဢမ်ႇလႆႈၵၼ်ၼၼ်ႉၶႃႈၼေႃႈ။ ၸိူင်ႉၼႆၵေႃႈ တေလႆႈမႃးသႂ်ႇမၼ်းမူတ်း တေမႃးလၢမ်းႁႂ်ႈမၼ်းၼႃထႅင်ႈၶႃႈ ပီႈၼွင်ႉၶႃႈၼႃႇ။ ဢေႃႈ ဢၢႆႈၵႃႇပၢင်ႇ ၵႃႇပၢင်ႇတႄႉ ၶႃႈႁဝ်းၶဝ်ယုၵ်ႉလူင်းၶႃႈ ပီႈၼွင်ႉၶႃႈၼႃႇ။ ၼႃႇ ယူႇတၢင်းပုၼ်ႉၶႃႈ ပီႈၼွင်ႉၶႃႈ။ ဢေႃႈ ဢၼ်ၼႆႉယုၵ်ႉလူင်းၵေႃႈ တေလႆႈမႃးသႂ်ႇလဵၵ်းၼႂ်းၵၢင်ၼႃႇၶႃႈၼေႃႈ၊ ၶၢၼ်းၶႅင်ၼၼ်ႉၶႃႈၼေႃႈ ပီႈၼွင်ႉၶႃႈၼေႃႈ၊ တေႁဵတ်းႁႂ်ႈမၼ်းၶႅင်ၶိုၼ်ႈၼၼ်ႉၼႃႇၶႃႈၼႄႇ။ ၼင်ႇႁိုဝ်မၼ်းတေဢမ်ႇယုပ်ႈလူင်း ၼင်ႇႁိုဝ်မၼ်းတေဢမ်ႇငေႃး ဢမ်ႇတႅၵ်ႇၼၼ်ႉၶႃႈၼႄႇ ပီႈၼွင်ႉၶႃႈၼႄႇ။ ၼႆႉၶႃႈ ၶႃႈၶဝ်တိုၵ်ႉသိူမ်ႈယူႇၶႃႈၼႃႇ၊ ၶႃႈၶဝ်တိုၵ်ႉသေႃႇဝႆႉလိင်ယူႇၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ လႆႈသေႃႇသႂ်ႇၶႃႈၼႃႇ၊ ပေႃးဝႃႈဢဝ်ၼတ်ႉသႂ်ႇၼႆၵေႃႈ မၼ်း မၢင်ၵေႃႉၵေႃႈ ပိူၼ်ႈဢဝ်ၼတ်ႉသႂ်ႇၶႃႈၼႃႇ။ ဢဝ်ၵႃႈဢၼ်ႁဝ်းသမ်ႉသေႃႇဢဝ်ဝႆႉၼၼ်ႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ၼႆႉၶႃႈ လၢႆးမိုဝ်းၵေႃႈ မၼ်းၵေႃႈငၢႆႈငၢႆႈၶႃႈၼႃႇ ပီႈၼွင်ႉၶႃႈၼႃႇ။ ၶႃႈၵေႃႈဢမ်ႇလႆႈမႃးႁဵတ်းၼႄပီႈၼွင်ႉၶဝ်ၼႃႇ ဢၼ်လၢႆးသိူမ်ႈမၼ်း ပေႃးဝႃႈမီးတိုဝ်ႉတၢင်းလီ ပေႃးဝႃႈၼႆၸိုင် ၶႃႈၵေႃႈတေမႃးႁဵတ်းၼႄပၼ်ပီႈၼွင်ႉၶဝ်ၶႃႈၼႃႇ။ ၼႆႉၶႃႈ လၢႆးသႂ်ႇမိူင်းထႆးၼႆႉ ပေႃးဝႃႈဢဝ်လူင်းမႃး ပေႃးဝႃႈၼႆၸိုင် ၶဝ်တေသႂ်ႇမိူၼ်ၼႆၶႃႈ ပီႈၼွင်ႉၶႃႈၼႃႇ။ သႂ်ႇၸွမ်းၶၢၼ်းၶႅင်ၸိူင်ႉၼႆ သႂ်ႇ ယႃႇႁႂ်ႈမၼ်းၵူတ်ႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ပေႃးဝႃႈႁဵတ်းၼႆၼႆၸိုင် ၵမ်းၶိုၼ်းၼႆႉၵေႃႈ တေလႆႈသႂ်ႇထႅင်ႈၶႃႈၼႃႇ ပီႈၼွင်ႉၶႃႈၼႃႇ။ သႂ်ႇတင်းၼွၵ်ႈ တင်းၼႂ်း တင်းတႂ်ႈ တင်းၼိူဝ်ၼႆႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢေႃႈ မိူၼ်ၼႆၶႃႈ ပီႈၼွင်ႉၶႃႈၼႃႇ။ ဢေႃႈ သင်ဝႃႈပီႈၼွင်ႉၶဝ်ၶႂ်ႈသႂ်ႇၵေႃႈလႆႈၶႃႈၼႃႇ ပီႈၼွင်ႉၶႃႈၼႃႇ။ သင်ဝႃႈၶႂ်ႈသႂ်ႇၼႆၵေႃႈ တွင်ႈတၵ်ႉၶဝ်ႈမႃးလႆႈၶႃႈၼႃႇ မိူင်းထႆးၶႃႈၼႃႇ။ ပေႃးဝႃႈမိူင်းတႆးတႄႉၵေႃႈ ဢမ်ႇလႆႈၶႃႈၼႃႇ ပီႈၼွင်ႉၶႃႈ။ ဢမ်ႇၸၢင်ႈႁဵတ်းမိူဝ်းသႂ်ႇပၼ်ၶႃႈ။ ဢမ်ႇၸၢင်ႈႁဵတ်းမိူဝ်းသႂ်ႇပၼ်တႄႉၶႃႈၼႃႇ။ မိူင်းထႆးၶႃႈ ပေႃးဝႃႈၽႂ်ၶႂ်ႈလႆႈသႂ်ႇၼႆၵေႃႈလႆႈၶႃႈၼႃႇ။ ၵူၺ်းၵႃႈ မိူင်းႁဝ်းတႄႉ တွင်းမၼ်းသႂ်ႇ ဢမ်ႇသႂ်ႇၶႃႈၼႃႇ။ ၵူၺ်းၵႃႈ တၢင်းမိူင်းထႆးၼႆႉ မၼ်းသႂ်ႇႁဵတ်းၼႆၶႃႈ ပီႈၼွင်ႉၶႃႈၼႃႇ။ ဢေႃႈ ၼႆႉၵေႃႈပဵၼ်ပၢႆးႁူႉပၢႆးႁၼ် မႃးၽၢၵ်ႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈလႆႈ ၶႂ်ႈႁူႉ ၶႂ်ႈႁဵတ်းဢီႈသင် ပေႃးဝႃႈၼႆၸိုင် ၼႆၵေႃႈ တွင်ႈတၵ်ႉထၢမ်ၶဝ်ႈမႃးလႄႈ ၸွပ်ႇထၢမ်မႃးလႆႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။